မႂ်ႇသုင်ၶႃႈတင်းသဵင်ႈ။ ဢေႃႈၶႃႈ ၼႂ်းတွၼ်ႈတႆးသူင်ၸႂ် လဵပ်ႈႁဵၼ်းလိၵ်ႈၶႄႇႁဝ်းၶႃႈ မိူဝ်ႈၼႆႉၼႆႉ ၶႃႈတေဢဝ် ၶႅၼ်ထႅၼ်း လႄႈတင်း ၸေႃႇထႅၼ်း ဢၼ်ႁဝ်းၶႃႈသွၼ်ပူၼ်ႉၵႂႃႇၼၼ်ႉ မႃးႁဵတ်းပဵၼ်ၸဝ်ႈၸုၺ်ႇၶႃႈၼေႃႈ။ ၸဝ်ႈၸုၺ်ႇဢၼ်ၼႆႉ တေပဵၼ်ထႅဝ်လိၵ်ႈၶႃႈ၊ တေပဵၼ်ၶေႃႈၵႂၢမ်း ပဵၼ်ၶေႃႈပဵၼ်ၶေႃႈၼၼ်ႉၶႃႈၼေႃႈ၊ တေပဵၼ်ထႅဝ်လိၵ်ႈၼႆၶႃႈ။ ၸဝ်ႈၸုၺ်ႇၼႆၶႃႈၼေႃႈ။ တေဢဝ် ၶႅၼ်ထႅၼ်း လႄႈတင်း ၸေႃႇထႅၼ်း မိူဝ်ႈသိုၼ်းလႄႈတင်းမိူဝ်ႈဝႃးၼၼ်ႉ မႃးႁဵတ်းပဵၼ်ထႅဝ်လိၵ်ႈၼႆၶႃႈၼေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၼႆ ႁဝ်းမႃးတူၺ်းၸွမ်းၵၼ်ၶႃႈ။ သၼ်လွႆသွမ်ႇလႄႈ ဢၼ်ပဵၼ်ဝၢၼ်ႈႁဝ်း ၸႂ်ထိုင်ယူႇတီႈယၢမ်းသဝ်းႁိုင် ၸိုင်သမ်ႉမႃးလႆႈယၢၼ် ၵွပ်ႈပိူဝ်ႈယွၼ်ႉဢႃႇၵၢၼ် လႄႈပႆပဵၼ်မိူဝ်ႈ ၶွင်ယူႇၵႆၼႆ ၸႂ်ဢမ်ႇၸၢင်ႈသိူဝ်း ၶႂ်ႈမိူဝ်းႁိူၼ်းၼႃႇယဝ်ႉ ၶႂ်ႈမိူဝ်းႁိူၼ်းၵူၺ်းယဝ်ႉ။ ဢေႃႈ ယဝ်ႉ ယဝ်ႉ ၵွပ်ႈဝၢၼ်ႈမိူင်းသုၵ်ႉၼႃႇ ၸင်ႇလႆႈၽၢတ်ႇၵႂႃႇယၢၼ်ႁိူၼ်းသဝ်း တီႈမိူင်းၵူၼ်းၼမ် ၶမ်ၸႂ်ၵွပ်ႈလႆႈၽၢတ်ႇယၢၼ်မႃး ဢမ်ႇလႆႈယူႇလုမ်းလႃးတူၺ်းထိုင် မႄႈတေငဝ်ႈမိူင်း ၸႂ်ထိုင်လုၵ်ႈၸၢႆး ၵွပ်ႈလႆႈၽၢတ်ႇယၢၼ်ႁိုင် လွင်ႈတၢင်းၸႂ်ထိုင်ၵေႃႈ ၵူႈတေႃႈလႆႈထူဝ်းႁႃတၢင်းၾူၼ်း လၢတ်ႈပူၼ်ႉၼႂ်းသၢႆလူမ်းၵူၺ်းလႄႈ ၸႂ်မႄႈႁိုဝ်သိူဝ်းမိူၼ်ယူႇၸမ် ၼမ်ႉၸႂ်မႅတ်ႉတႃႇမႄႈ ယူႇၵႆတၢင်းၼႆႉသေတႃႉ ၵွပ်ႈတႃႇၽဝလုၵ်ႈလႄႈ မႄႈၶၢမ်ႇယၢၼ်သီးၸႂ် ၼမ်ႉၸႂ်မႅတ်ႉတႃႇမႄႈၼႄႉၸိုင်သႂ်ဢိူဝ်ႈ။ သဵင်လၢတ်ႈဢုပ်ႇဝၢၼ်ႁူမႄႈႁဝ်း ဢမ်ႇလႆႈဢုပ်ႇၶႆႈတေႃႇၼႃႈမႃးႁိုင် ထိုင်ဝၢတ်ႈယၢမ်းလဵဝ်ၼႆႉ မႄႈတေပႂ်ႉဝႆႉတၢင်းတေပွၵ်ႈၶိုၼ်းမႃး လွမ်ဝၢႆႇသွၵ်ႈႁႃ ၵေႃႈပဵၼ်လုၵ်ႈၸၢႆး ယွၼ်းငဝ်းလၢႆးပႆပၼ် ၵူႈၵူၺ်းလႆႈမွင်းႁၼ်။ ဢေႃႈ ယဝ်ႉ ယဝ်ႉ မိူဝ်ႈဢၼ်တေဝၢႆႇပွၵ်ႈမႃး ထူပ်းၺႃးမႄႈယူႇၵႄႈႁိမ်းၸမ် ႁႂ်ႈပေႃးမိူၼ်ၼင်ႇၽၼ်ၼင်ႇဢၼ် ၸွမ်းလႆႈလွင်ႈတၢင်းဢၼ်ပဵၼ်မႃး ထူပ်းၺႃးတၢင်းပဵၼ်ယႂ်ႇ သႂ်ႇၸိုဝ်ႈႁွင်ႉဝႃႈ ၶူဝ်ႇဝိတ်ႉ။ Oh, I miss you, mom. တေႁဵတ်းၸိူင်ႉႁိုဝ်ဝၢႆႇပွၵ်ႈမႃး ႁႂ်ႈပေႃးထူပ်းၺႃးမိူၼ်ၼင်ႇၸႂ် ၽႂ်ၽႂ်ၵေႃႈတေႁူႉထိုင်ယူႇ ၵွပ်ႈလႆႈၽၢတ်ႇယၢၼ်ႁိုင် ၸႂ်မႄႈၸွမ်းတၢၼ်ႇလႂ်ၵေႃႈ ႁူႉတေႃႈလႆႈမွၵ်ႇလၢတ်ႈဝႃႈ မႄႈဝႆႉလုမ်းလႃးတူဝ်လီလီၼႃႇ လုၵ်ႈပႆႇၸၢင်ႈပွၵ်ႈမႃး ၸင်ႇယူႇတီႈၵႆ ယွၼ်းသူးပၼ်ႁႂ်ႈမႄႈယူႇလီ ၸင်ႇယူႇတီႈၵႆ ယွၼ်းသူးပၼ်ႁႂ်ႈမႄႈယူႇလီ။ ဢေႃႈၶႃႈ 前天早上，我和弟弟去外婆家吃早饭。 前天早上 ပဵၼ်မိူဝ်ႈသိုၼ်းၵၢင်ၼႂ်ၶႃႈ။ 前天早上 မိူဝ်ႈသိုၼ်းၵၢင်ၼႂ် 我和弟弟 ၶႃႈလႄႈတင်းၼွင်ႉၸၢႆးၶႃႈ 去 ဢၼ်ၼႆႉ ၵႂႃႇၶႃႈၼႃႇ 去外婆家 ၼႆႉ မိူဝ်းႁိူၼ်းၼၢႆးႁဝ်းၶႃႈ။ ဢၼ်ၼႆႉ ၼၢႆးၶႃႈၼႃႇ၊ 外婆 ၼႆႉ ပဵၼ်ၼၢႆးၶႃႈ။ 家 ၼႆႉသမ်ႉပဵၼ်ႁိူၼ်းၶႃႈၼေႃႈ၊ ႁိူၼ်းၼၢႆးႁဝ်း။ 吃早饭 မိူဝ်းၵိၼ်ၶဝ်ႈၼႂ်ၶႃႈ။ 吃早饭 ၵိၼ်ၶဝ်ႈၼႂ်။ 前天早上，我和弟弟去外婆家吃早饭。 မိူဝ်ႈသိုၼ်းၵၢင်ၼႂ် ၶႃႈလႄႈတင်းၼွင်ႉၸၢႆးၶႃႈ ၶႃႈလႄႈၼွင်ႉၸၢႆးၶႃႈ မိူဝ်းၵိၼ်ၶဝ်ႈၼႂ်တီႈႁိူၼ်းၼၢႆးႁဝ်းၼႆၶႃႈ။ ဢေႃႈ ဢၼ်ၼႆႉပဵၼ် 造句 ၼႆၶႃႈၼေႃႈ။ ဢဝ် 前天 ၼႆႉ မႃးပဵၼ်လွင်ႈတၢင်းမၼ်းသေ ႁဝ်းၶႃႈ 早上 ဝႃႈ 上午 ဝႃႈ ၸိူဝ်းၼႆႉၵေႃႈ ႁဝ်းၶႃႈယၢမ်ႈသွၼ်ၵၼ်မႃးၶႃႈၼႃႇၼေႃႈ။ 早上 ၼႆႉပဵၼ်ၵၢင်ၼႂ်ၶႃႈၼႃႇ။ ဢေႃႈၶႃႈ 前天早上，我和弟弟去外婆家吃早饭。 ဢၼ်ၼႆႉပဵၼ် 造句 ပဵၼ်လိၵ်ႈပဵၼ်ထႅဝ်ၼၼ်ႉၶႃႈၼေႃႈ။ ဢေႃႈ သင်ဝႃႈ မီးဢၼ်မႂ်ႇမႂ်ႇမႃး မိူၼ်ၸိူင်ႉဝႃႈ 我 ၼႆႉပဵၼ်ၵဝ်ၶႃႈၼႃႇၶႃႈ။ 我 ၼႆႉပဵၼ်ၵဝ်ၶႃႈ။ ၵဝ် ၼႆႉၵေႃႈဝႃႈလႆႈ၊ ႁဝ်း ၼႆႉၵေႃႈဝႃႈ၊ ႁဝ်း ဢၼ်ဝႃႈၼႆႉ ၶႂ်ႈမၢႆထိုင်တူဝ်ႁဝ်းၵေႃႉလဵဝ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၵူၼ်းသွင်ၵေႃႉလၢတ်ႈတေႃႇၵၼ် သူ သူ ႁဝ်း ႁဝ်းၼႃႇ၊ ဢဝ်ၼႆႉၸႂ်ႉဝႃႈပဵၼ်ႁဝ်းၼႆႉၵေႃႈလႆႈၼၼ်ႉၶႃႈၼႃႇ။ ဢၼ်ၼႆႉ 和 ဢၼ်ၼႆႉပဵၼ် 和 ၼႆႉ လႄႈ ၼၼ်ႉၶႃႈၼေႃႈ။ လႄႈ ဢၼ်ၼႆႉပဵၼ်လႄႈၶႃႈ။ 弟弟 ၼႆႉပဵၼ်ၼွင်ႉၸၢႆးၶႃႈ။ ဢၼ်ၸိူဝ်းၼႆႉ မၼ်းတေပဵၼ်လိၵ်ႈဢၼ်မႂ်ႇမႃးမူတ်းၼၼ်ႉၶႃႈၼေႃႈ။ လိၵ်ႈမႂ်ႇမႃးမူတ်းၶႃႈၼႆႉ။ 去 外婆家 မိူဝ်းႁိူၼ်းၼၢႆးႁဝ်းၶႃႈ။ 去外婆家 吃早饭 ဢၼ်ၼၼ်ႉပဵၼ်ၶဝ်ႈၼႂ်ၶႃႈ။ 早饭 မၼ်းတေမီး 早饭 午饭 晚饭 ၼႃႇၶႃႈ။ ၶဝ်ႈၼႂ် ၶဝ်ႈဝၼ်း ၶဝ်ႈၶမ်ႈၼၼ်ႉၶႃႈၼေႃႈ။ ပေႃးဝႃႈၶဝ်ႈဝၼ်းၼႆႉၵေႃႈပဵၼ် 午饭 ၼႃႇၶႃႈ။ ပေႃးပဵၼ်ၶဝ်ႈၶမ်ႈၼႆႉၵေႃႈပဵၼ် 晚饭 ၼႃႇၶႃႈ။ ဢေႃႈၶႃႈ 吃早饭 ၼႆႉ ၵိၼ်ၶဝ်ႈၼႂ်ၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉ ၸွင်ႇမီးတီႈဢၼ်ငမ်းငဝ်းမၼ်းၵေႃႈ ဢမ်ႇႁူႉၶႃႈၼေႃႈ။ ပေႃးဝႃႈငမ်းငဝ်းၼႆ ၸႅင်ႈလႅင်းလီယူႇၼႆ ႁဝ်းၶႃႈတေၶိုၼ်းမွတ်ႇပႅတ်ႈၶႃႈၼႃႈ။ ဢေႃႈ ၼႆၶႃႈ 昨天晚上你去哪里 ၼႆၶႃႈ။ ဢၼ်တီႈၼႆႈၼႆႉၼႆႉ တူဝ်လိၵ်ႈမႂ်ႇမၼ်းတေပႃးမႃးဢေႃႈ ဢၼ်ၼႆႉၶႃႈၼေႃႈ။ 哪里 哪里 ၼႆႉပဵၼ်တီႈလႂ်ၶႃႈၼႃႇ။ 哪里 昨天晚上 မိူဝ်ႈဝႃးၵၢင်ၶမ်ႈ 你去哪里 သူၵႂႃႇတီႈလႂ် ၼႆၶႃႈၼႃႇ။ 昨天晚上你去哪里 ၼႆၶႃႈ။ ဢေႃႈၶႃႈ ဢၼ်ၼႆႉဢဝ် 昨天 ၼႆႉမႃးႁဵတ်းပဵၼ်လွင်ႈတၢင်းမၼ်းသေၼႆႉ ႁဝ်းၶႃႈမႃးႁဵတ်းပဵၼ်လိၵ်ႈပဵၼ်ထႅဝ်ၶႃႈၼေႃႈ၊ လိၵ်ႈပဵၼ်ထႅဝ်ၶႃႈ၊ မႃးႁဵတ်းပဵၼ်ၶေႃႈၵႂၢမ်းတဵမ်ၶေႃႈၼၼ်ႉၶႃႈၼေႃႈ။ ဢေႃႈၶႃႈ 昨天晚上你去哪里 ဢေႃႈၶႃႈ မိူဝ်ႈဝႃးၵၢင်ၶမ်ႈ သူၵႂႃႇၵႃႈလႂ် သူၵႂႃႇတီႈလႂ် ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ထုၵ်ႇၸႂ် မႅၼ်ႈၸႂ် လႆႈၸႂ် ၶလိပ်ႉဝီႇတီႇဢူဝ်ႇၶႃႈယူႇၵေႃႈၼႆၸိုင် ၸွႆႈပိုၼ်ၽႄႈၶႃႈ၊ ၸွႆႈပိုၼ်ၽႄႈၼမ်ၼမ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ၊ မႂ်ႇသုင်ၶႃႈ။